ၵေႃႉၼႆႉၵေႃႈ ၵေႃႉထွၵ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၶူၼ်းႁႂ်ႈမၼ်းလႆႈလႆႈၼႆၶႃႈၼေႃႈ။ လိၼ်လႆႈငႃးၶူဝ်ႈၼႆၶႃႈၼေႃႈ။ ၶႃႈတမ်သလွၵ်းၵၼ်ဝႆႉယဝ်ႉၼႆၶႃႈၼေႃႈ။ သွတ်ႉၽိၵ်ႉၼႆၶႃႈၼေႃႈ။ ႁဝ်းဢမ်ႇတွင်ႈသႂ်ႇမိူင်းထႆးၶဝ်ၼႂ်းသေဝဵၼ်ႇၼႆၵေႃႈလႆႈၼႆၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၵူႈၵေႃႉ ၼႂ်းႁွင်ႈယူႇထုပ်ႉ ၶႃႈႁဝ်းၸၢႆးၶိူဝ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းၶႃႈၸၢႆးၶိူဝ်း မႃးပႅပ်ႇ မႃးၼင်ႇႁူဝ်လွမ်လွမ်ၼႆႉၼႆၶႃႈၼေႃႈ။ တိုၵ်ႉၵၼ်တတ်းၶူၼ်ႁူဝ်မႃးၼႆၶႃႈၼႃႇ။ ၸဝ်ႈၶွင်လၢၼ်ႉၵေႃႈ လၢတ်ႈၸဝ်ႈၶွင်လၢၼ်ႉဝႃႈ ႁႂ်ႈတတ်းၶၢင်ႈၶၢင်ႈမၼ်း တတ်းတၢင်းၶၢင်ႈမၼ်းပွတ်းပွတ်းၼႆၼႃႇ။ မႃးတတ်းပွတ်းပွတ်းပႅတ်ႈတင်းမူတ်းၼႆၵေႃႈလႄႈ မၼ်းၵေႃႈဢွၵ်ႇမႃးၸိူင်ႉၼႆၶႃႈ။ မၼ်းၵေႃႈပဵၼ်ၸိူင်ႉၼႆၶႃႈ။ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ တတ်းၵႂႃႇယဝ်ႉၼႆၶႃႈၼေႃႈ ၼႆၶႃႈ။ မိူၼ်တိုၵ်ႉ မိူၼ်ၸၢင်ႈထၢၵ်ႈလူင်းၵျွင်းဝႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈမႃး ယိၼ်းလီယိၼ်းၸူမ်း ပေႃႈမႄႈပီႈၼွင်ႉ တႆးၵေႃႉတႆးသဵဝ်ႇၵူႈၵေႃႉ တီႈတဵၵ်းတိတ်းတၢမ်းၶႃႈႁဝ်း တီႈတဵၵ်းပၼ်ႁႅင်းၸႂ် ဢမ်ႇၼၼ်ၵေႃႈ တဵၵ်းသပ်ႉသၶရၢႆႉ ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ၵူၼ်းတိတ်းတၢမ်း ၼႂ်းၶျွင်ႈယူႇထုပ်ႉၶႃႈႁဝ်း မီး 202 ၵေႃႉယဝ်ႉၼႆၶႃႈ။ ယိၼ်းၸူမ်းတႄႉတႄႉၶႃႈ။ မီး 202 ၵေႃႉယဝ်ႉၼႆၶႃႈ။ ယိၼ်းလီယိၼ်းၸူမ်းတႄႉတႄႉၼႆၶႃႈ။ ၶႃႈမီးတၢင်းသိူဝ်းၸႂ်တႄႉတႄႉၼႆၶႃႈ တီႈမီးၵူၼ်းတိတ်းတၢမ်းၼႆၶႃႈၼေႃႈ။ လႄႈၵေႃႈ မီးၵူၼ်းပၼ်ႁႅင်းၸႂ် မီးၵူၼ်းၶွမ်းမႅၼ်ႉမႃးၼႆၶႃႈၼေႃႈ။ မီးၵူၼ်းတႅမ်ႈၶွမ်းမႅၼ်ႉမႃး ပၼ်တၢင်းႁၼ်ထိုင်မႃး ၸိူင်ႉၼႆၼႆၶႃႈၼေႃႈ။ ယဝ်ႉ ငဝ်းႁၢင်ႈသဵင်ၼႆႉ တေယၢဝ်းဢိတ်းဢိတ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဵတ်းတင်ႈတႄႇ တႄႇၸႃႉႁဵတ်းမၼ်းယဝ်ႉၵေႃႈ တေႃႇပေႃးထိုင်သုတ်း တေႃႇပေႃးလႆႈၵိၼ်ၼႆၶႃႈၼေႃႈ။ တေႃႇပေႃးလႆႈသႂ်ႇၵိရိယႃႇမၼ်း တေႃႇပေႃးၵိၼ်ၼႆၶႃႈၼေႃႈ။ တေႃႇပေႃးလႆႈၵိၼ်ၼႆၶႃႈ။ ဢၼ်ၼႆႉၵေႃႈ ယိူၼ်ႉၸႂ်ယိူၼ်ႉၶေႃးသေ တူၺ်းပၼ်ၼႆၶႃႈၼေႃႈ။ သင်ဝႃႈ ၽူႈလႂ်ၽႂ်လႂ် ၶႂ်ႈမေႃႁဵတ်း ၶႂ်ႈမေႃႁဵတ်းၵိၼ်ၵေႃႉလဵဝ် ၶႂ်ႈႁဵတ်းၵိၼ်ၵေႃႉလဵဝ်ၼႆၵေႃႈ ပေႃးဝႃႈတူၺ်းသုတ်း ငဝ်းႁၢင်ႈသဵင်ဢၼ်ၼႆႉၼႆၵေႃႈ ဝူၼ်ႉဝႃႈ တႆးၵေႃႉတႆးသဵဝ်ႇ ပေႃႈမႄႈပီႈၼွင်ႉႁဝ်းၶဝ် တေမေႃႁဵတ်းၵၼ်ယူႇၼႆၶႃႈၼေႃႈ။ တေမေႃႁဵတ်းၵၼ်ယဝ်ႉၼႆၶႃႈၼေႃႈ။ ၶႃႈ မႃးတူၺ်းၸွမ်းၵၼ်ၶႃႈ။ မိူဝ်ႈၼႆႉ ၶႃႈႁဝ်းၸၢႆးၶိူဝ်း တေဢွၼ်ဢဝ် တႆးၵေႃႉတႆးသဵဝ်ႇ ပီႈပီႈၼွင်ႉၼွင်ႉႁဝ်းၶဝ် မႃးႁဵတ်းၵိၼ် ထူဝ်ႇၽူးၼႆၶႃႈၼေႃႈ။ တေဢွၼ်မႃးႁဵတ်းထူဝ်ႇၽူးၼႆၶႃႈၼေႃႈ။ ၶိုဝ်းၵမ်ႈၼမ်ၼမ်တႄႉ ၵူၼ်းယႂ်ႇၵူၼ်းလူင်ၶဝ်တႄႉ တေမေႃႁဵတ်းယူႇၼႆၶႃႈ။ ၵမ်ႈၼမ်ၼမ်တႄႉ လုၵ်ႈဢွၼ်ႇမႃး ပၢၼ်ၶႃႈႁဝ်းလႄႈ ပၢၼ်လဵၵ်ႉသေၶႃႈၼႆႉ ၵမ်ႈၼမ်ၼမ်တႄႉ တေမေႃႁဵတ်းၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးႁဵတ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၽွင်ထူဝ်ႇၽူးၵေႃႈ တေပဵၼ်ၽွင်ထူဝ်ႇၽူးၸိူင်ႉၼႆၼႆၶႃႈ။ ၶႃႈႁဝ်းသိုဝ်ႉမႃးၸိူင်ႉၼႆၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းမိူင်းထႆးၼႆႉ မိူဝ်ႈလဵဝ် မၼ်းၵေႃႈမီးၸိူင်ႉၼႆၵူၺ်းၶႃႈ။ ၵေႃႈႁဵတ်းၵၢၼ်ဝႆႉယူႇတၢင်းမိူင်းထႆး တၢင်းၵုင်းထဵပ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈသိုဝ်ႉမႃးၽွင်ထူဝ်ႇၽူး ၽွင်ထူဝ်ႇၽူး ၸႃႉၼႆႉၼႆၶႃႈၼေႃႈ။ ဢမ်ႇၸႂ်ႈၸႃႉၼႆႉၵေႃႈ ႁဵတ်းလႆႈမိူၼ်ၵၼ်ၶႃႈ။ ၶႂ်ႈသိုဝ်ႉမႃးၸႃႉလႂ်ၵေႃႈသိုဝ်ႉ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉမႃးပဵၼ်ၽွင်ၵေႃႈလႆႈၼႆၶႃႈၼေႃႈ။ သိုဝ်ႉမႃးၸိူင်ႉႁိုဝ်ၵေႃႈ ႁဵတ်းလႆႈၵူႈမဵဝ်းၼႆၶႃႈ။ ႁဝ်းၶႃႈမႃးႁဵတ်းတူၺ်းၸွမ်းၵၼ်ၼႆၶႃႈၼေႃႈ ဝႃႈႁဵတ်းႁိုဝ်ၽွင်ၶႃႈၼေႃႈ။ ဢွၼ်ၵၼ်မႃးတူၺ်း တူၺ်းယဝ်ႉၵေႃႈ သင်ဝႃႈၶႂ်ႈႁဵတ်းၵိၼ်ၵေႃႉလဵဝ်ၼႆၵေႃႈ ႁဵတ်းၸွမ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုဝ်ႉမႃးၵႃႈၶၼ်ပေႃးပေႃးၵူၺ်းၼႆၶႃႈ 25 ဝၢတ်ႇ 25 ဝၢတ်ႇၵူၺ်းၼႆၶႃႈၼေႃႈ။ သင်ဝႃႈႁဝ်းၶႃႈၵႂႃႇသိုဝ်ႉၵိၼ်ၼႆ 1 ဝၢၼ်ႇၼေႃႈ 20-30 ယဝ်ႉၼႆၶႃႈၼေႃႈ။ မၼ်းၵေႃႈၵႃႈဢိတ်းၼိုင်ႈ ဢၼ်ၼႆႉၵေႃႈ တႄႇဝႃႈမၼ်းတေႁဵတ်းယၢပ်ႇ မၼ်းၵေႃႈၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ ၶႃႈ မႃးတူၺ်းၸွမ်းၵၼ်ၼႆၶႃႈ။ သင်ဝႃႈတႆးၵေႃႉတႆးသဵဝ်ႇ ပီႈပီႈၼွင်ႉၼွင်ႉၶဝ် ႁၼ်ၶလိပ်ႉ ႁၼ်ဝီႇတီႇဢူဝ်ႇ ငဝ်းႁၢင်ႈသဵင်ဢၼ်ၼႆႉယဝ်ႉ ပေႃးဝႃႈၸိူင်ႉၼႆၸိုင် ယႃႇလိုမ်းတဵၵ်းပၼ်ႁႅင်းၸႂ် ဢမ်ႇၼၼ်ၵေႃႈ တီႈၵူၼ်းထႆးႁွင်ႉဝႃႈ တဵၵ်းတိတ်းတၢမ်း ၵူတ်းသပ်ႉသၶရၢႆႉ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ဢွၼ်တၢင်းသုတ်းၵေႃႈ သႂ်ႇၽွင်ထူဝ်ႇၽူးလူင်းၵႂႃႇၼႂ်းဝၢၼ်ႇၼႆႉၼႆၶႃႈၼေႃႈ။ မူတ်းၶႃႈ ထူင်ၼိုင်ႈၵူၺ်းၼႆႉၶႃႈ။ ဢၼ်ၼႆႉၵေႃႈ ႁဵတ်းၵိၼ်ဢိတ်းဢွၼ်ႇၼိုင်ႈၵူၺ်းၼႆႉၶႃႈ။ ၵေႃႈသိုဝ်ႉထူင်ၼိုင်ႈၵေႃႈ ပေႃးယဝ်ႉၼႆႉ။ ၵုင်းထဵပ်ႈ ႁဵတ်းၵိၼ်ငၢႆႈငၢႆႈၵူၺ်း ဢမ်ႇယၢပ်ႇၼႆၶႃႈၼေႃႈ။ ထူဝ်ႇၽွင်ထူဝ်ႇၽူးယဝ်ႉၵေႃႈ ၼမ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉလိပ်းၼႆၶႃႈၼေႃႈ၊ ၼမ်ႉလိပ်း ၼမ်ႉယဵၼ်ၼႆၶႃႈၼေႃႈ။ သႂ်ႇၼမ်ႉယဝ်ႉၵေႃႈ ၼူတ်ႈၼႆၶႃႈၼေႃႈ၊ ၼူတ်ႈႁႂ်ႈၽွင်ထူဝ်ႇၽူးမၼ်းၶဝ်ႈၵၼ် တင်းၼမ်ႉမၼ်း ႁႂ်ႈမၼ်းယၢႆႈ ႁႂ်ႈမၼ်းလႅဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉမိုဝ်းၵေႃႈယဝ်ႉ ထူင်မိုဝ်းၵေႃႈမီးၼႆၶႃႈၼေႃႈ၊ ႁဵတ်းၵိၼ်ၵေႃႉလဵဝ်ၵူၺ်းၼႆၶႃႈၼေႃႈ။ ႁဵတ်းၵိၼ်ၵေႃႉလဵဝ်ၵူၺ်း ႁဵတ်းၸိူင်ႉႁိုဝ်ၵေႃႈလႆႈ ၼမ်ဢေႇ။ ၶူၼ်းႁႂ်ႈမၼ်းလႅဝ်လႅဝ်ၼႆၶႃႈ ၼႆၶႃႈ ၽွင်တူဝ်ၽူႈမၼ်းၼႆႉ မၼ်းတေၶႂ်ႈပဵၼ်မဵတ်ႉပဵၼ်မဵတ်ႉလႄႈ ဢိတ်းၼိုင်ႈၶႃႈၼေႃႈ ၼႂ်းၸွမ်းၶၢင်ႈမၼ်း ၸွမ်းမိုဝ်းၼႆႉၶႃႈ ႁဵတ်းႁႂ်ႈမၼ်းလႅဝ်လႅဝ်ၼႆၶႃႈၼေႃႈ ႁႂ်ႈမၼ်းပဵၼ်ၼမ်ႉဝႆႉၼႆၶႃႈၼေႃႈ။ ၼႃႈဝူတ်ႈဢွၼ်ႇဢွၼ်ႇၶႃႈ ၼႃႈယင်းပႆႇဢွၼ်ႇၶႃႈ။ ၼမ်ႉမၼ်းၵေႃႈ ႁဝ်းၵေႃႈလမ်းလမ်းသႂ်ႇၵူၺ်းၼႆၶႃႈၼေႃႈ၊ ပေႃးသႂ်ႇၼိူဝ်ၼမ်ၵေႃႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈတေ ဢၼ်ၼႆႉၵေႃႈ ႁဝ်းၵေႃႈတေတူမ်ႈၼမ်ႉမႆႈသေ တေၵႂႃႇၽွၵ်ႇသႂ်ႇလွၵ်းၼမ်ႉမႆႈထႅင်ႈယူႇၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ဢၼ်ၼႆႉၵေႃႈ ဢၼ်ၶႃႈၶူၼ်းၶဝ်ႈဢွၵ်ႇၵၼ်ယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈတေသႂ်ႇမိၼ်ႉဢိတ်းၼိုင်ႈၼႆၶႃႈၼေႃႈ။ သႂ်ႇမိၼ်ႉဢိတ်းၼိုင်ႈ ယဝ်ႉၵေႃႈ သႂ်ႇၵိူဝ်ၼႆၶႃႈ။ ယဝ်ႉၵေႃႈ ၽွင်ဝၢၼ်ၼႆၶႃႈ။ ၽွင်ဝၢၼ်တႄႉ ၶႂ်ႈသႂ်ႇၵေႃႈလႆႈ ဢမ်ႇသႂ်ႇၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ တႄႇဝႃႈ ၵိူဝ်တႄႉ တိုၼ်းတေလႆႈသႂ်ႇၼႆၶႃႈၼေႃႈ။ ပေႃးဢမ်ႇသႂ်ႇ မၼ်းၵေႃႈတေဢမ်ႇမီးဢရသႃႇမၼ်းၼႆၶႃႈၼေႃႈ။ မၼ်းၵေႃႈတေပဵၼ်ၽွင်ထူဝ်ႇၽူႈလၢႆလၢႆၵူၺ်းၼႆၶႃႈၼေႃႈ။ သႂ်ႇယဝ်ႉၵေႃႈ ၶူၼ်းၶူၼ်း ႁႂ်ႈမၼ်းၶဝ်ႈၵၼ်ပႂ်ႉ ယဝ်ႉၵေႃႈ ႁဝ်းၶႃႈတေၵႂႃႇႁုင်ထႅင်ႈၼႆၶႃႈၼေႃႈ။ ႁဝ်းၶႃႈတေၵႂႃႇႁုင်ယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ ၶူၼ်းၶဝ်ႈဢွၵ်ႇၵၼ်လီယဝ်ႉၼႆၶႃႈၼေႃႈ ၼႆၶႃႈ။ ဢေႃႈၶႃႈ ၼႆႉၵေႃႈ ဢူဝ်ႈ ၼမ်ႉမႆႈ ႁဝ်းၶႃႈ တူမ်ႈၼမ်ႉမႆႈဝႆႉ မႆႈလီၼႃႇယဝ်ႉၼႆၶႃႈၼေႃႈ။ လိူတ်ႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ လႆႈမႃးသႂ်ႇထူဝ်ႇၽူႈမၼ်းယဝ်ႉၼႆၶႃႈၼေႃႈ။ ၼမ်ႉလိူတ်ႇယဝ်ႉ ၼမ်ႉၼႆႉၵေႃႈ ဢမ်ႇသႂ်ႇသင်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈသႂ်ႇၵိူဝ်ၽွင်ဝၢၼ်မႃးၵေႃႈ သႂ်ႇဝႆႉၼႂ်းထူဝ်ႇၽူႈမၼ်းယဝ်ႉ။ ပေႃးဝႃႈ ႁဝ်းၶႃႈပႆႇလႆႈသႂ်ႇၼႂ်းထူဝ်ႇၽူႈၼႆ ႁဝ်းၶႃႈသႂ်ႇၼႂ်းၼမ်ႉလိူတ်ႇ ၼမ်ႉမႆႈၼႆႉၵေႃႈလႆႈၼႆၶႃႈၼေႃႈ။ ၵိူဝ်ၽွင်ဝၢၼ်မိၼ်ႉမၼ်းၼၼ်ႉၶႃႈ။ ထွၵ်ႇထွၵ်ႇလွႆးလွႆး ၼႆႉၵေႃႈမီး။ อย่างนี้ได้ปะ ถนัดนะ ၵေႃႉၼိုင်ႈၵေႃႈထွၵ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈၶူၼ်းႁႂ်ႈမၼ်းလႆႈလႆႈၼႆၶႃႈၼေႃႈ။ ပေႃးဝႃႈၶူၼ်းလႆႈ မၼ်းတေပဵၼ်ၵွၼ်ႈၼႆၶႃႈၼေႃႈ။ ပေႃးၵွၼ်ႇ ပေႃးၵွၼ်ႇ ၶူၼ်းတၢင်းမၼ်းလႆႈ။ ၵေႃႈၶူၼ်းႁႂ်ႈမၼ်းလႆႈလႆႈၼႆၶႃႈၼေႃႈ။ ပေႃးဝႃႈၶူၼ်းလႆႈၼႆ မၼ်းတေတႃၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶူၼ်းႁႂ်ႈမၼ်းလႆႈလႆႈ။ ပေႃး ၸင်ႇၶူၼ်း။ မႆႉၶူၼ်းမၼ်းၵေႃႈ ၶႅမ်ႉၼႃႇၼႆၶႃႈၼႆႉ။ ဢဝ်မႃးႁဵတ်းၵၢၼ်ၼႆႉ မီးဢၼ်ၶူၼ်းမၼ်း။ ထေႇ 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 ထေႇ။ ပေႃး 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 ပေႃး။ ယၢပ်ႇ မၼ်းတေယၢပ်ႇ မိူဝ်ႈႁဝ်းၶူၼ်းမၼ်းၼႆႉ ဢိတ်းဢိတ်းၵူၺ်းၼႆၶႃႈၼေႃႈ။ မိူဝ်ႈႁဝ်းၶူၼ်း ႁဝ်းတေလႆႈၶူၼ်းဝႆးဝႆး ၶူၼ်းႁႂ်ႈမၼ်းလႆႈလႆႈ မိူဝ်ႈႁဝ်းထွၵ်ႇၼမ်ႉထူဝ်ႇၽူႈမၼ်းၼႆႉၶႃႈၼေႃႈ။ မေႃႈမၼ်းၵေႃႈ ပၼ်ႇၸွမ်းလႄႈ။ ၸင်ႇယိပ်းမေႃႈမၼ်းမႆႈ မေႃႈပၼ်ႇၸွမ်း။ သႂ်ႇ ၼႆႉၶႃႈ ၼႃႈတႃမၼ်းၵေႃႈ ပဵၼ်ထူဝ်ႇၽူးမႃးယဝ်ႉၼႆၶႃႈၼေႃႈ ၵမ်းၼႆႉ။ မၼ်းတင်းပဵၼ်ႁဵတ်းထူဝ်ႇၽူးဢုၼ်ႇၼၼ်ႉယဝ်ႉၼႆၶႃႈၼေႃႈ ၼႆၶႃႈ။ တႄႇဝႃႈ မၼ်းပႆႇသုၵ်းၼင်ႇၵဝ်ႇၼႆၶႃႈၼေႃႈ။ ၼႆႉ လူင်းမႃးသဵင်ႈလႄႈ ပၢၵ်ႇမူၼ်း။ ႁဵတ်းသႂ်ႇၼမ်ႉမေႃႈႁုင်ၶဝ်ႈၸိူင်ႉၼႆ ၼႆႉၾႆးမၼ်းဢမ်ႇမႆႈ မၼ်းတိုၵ်ႉမႅၼ်ႈဢဝ် မၼ်းတိုၵ်ႉၶႅမ်ႉဢဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းသႂ်ႇၼမ်ႉမေႃႈၵထႃႉၼႆ ပေႃးဝႃႈမၼ်းမီးတီႈပၢပ်ႇၶႃႈ တၢင်းမႆႈမၼ်းၼႆႉ မၼ်းတေမႆႈႁႅင်းၼႃႇၼႆၶႃႈၼေႃႈ။ ၼႂ်းမေႃႈႁုင်ၶဝ်ႈၼႆႉ တိုၵ်ႉၶႅမ်ႉဢဝ်ၼႆၶႃႈၼေႃႈ။ တႄႇသင်ဝႃႈပဵၼ်မေႃႈၵႅတ်ႉၼႆၵေႃႈ မၼ်းၵေႃႈတေလီယူႇမဵဝ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ႁုင်မႃးမွၵ်ႈ 10 မိၼိတ်ႉယဝ်ႉၼႆၶႃႈၼေႃႈ။ 10 မိၼိတ်ႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၸမ်လႆႈသုၵ်းယဝ်ႉၼႆၶႃႈၼေႃႈ။ ဢမ်ႇပေႃးလႆႈၸႂ်ႉၶၢဝ်းယၢမ်းႁိုင်ၼင်ႇၵဝ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ တေႁုင်မွၵ်ႈ 10 မိၼိတ်ႉ 15 မိၼိတ်ႉ မွၵ်ႈၵႃႈၼၼ်ႉၼိုင်ႈၵေႃႈ တေသုၵ်းယဝ်ႉၼႆၶႃႈၼေႃႈ။ ဢၼ် ၶၢဝ်းယၢမ်းႁဝ်းၶႃႈ မိူဝ်ႈႁဝ်းၶႃႈသႂ်ႇၵိူဝ်ၽွင်ဝၢၼ်မၼ်းၼႆႉ ႁဝ်းၶႃႈဢမ်ႇပေႃးသႂ်ႇၼမ်ၵေႃႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထူဝ်ႇၽူးႁဝ်းၶႃႈ ပေႃးဝႃႈႁဝ်းၶႃႈတေႁဵတ်းၵိၼ် ဢမ်ႇဝႃႈႁဝ်းၶႃႈတေႁဵတ်းၶူဝ်ႈၼႆ သႂ်ႇထူဝ်ႇၽူးဢုၼ်ႇၼႆ ႁဝ်းၶႃႈၵေႃႈသႂ်ႇၵိူဝ်ၽွင်ဝၢၼ်မၼ်းလႆႈထႅင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေႁဵတ်းထူဝ်ႇၽူးၶူဝ်ႈၼႆၵေႃႈ မၼ်းၵေႃႈမီးၼမ်ႉၸိမ်ႉမၼ်းထႅင်ႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းႁဵတ်းၵိရိယႃႇမၼ်းထိုင်ၼႃႇ ပေႃးဝႃႈတေမႃးၵပ်းၼမ်ႉၸိမ်ႉမၼ်းထႅင်ႈ မၼ်းတေၸဵမ်းပႅတ်ႈၼႆၶႃႈၼေႃႈ။ ၼႆၶႃႈ ႁဵတ်းငၢႆႈငၢႆႈ ၵိၼ်ငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢမ်ႇယၢပ်ႇၼႆၶႃႈၼေႃႈ။ ထူဝ်ႇၽူးဢုၼ်ႇ ထူဝ်ႇၽူးၵတ်းၼႆၶႃႈၼေႃႈ။ ထူဝ်ႇၽူးဢုၼ်ႇၵေႃႈ ၵိၼ်မိူဝ်ႈဢုၼ်ႇဢုၼ်ႇၼၼ်ႉၶႃႈလႄႈၼေႃႈ။ တႄႇဝႃႈ ပေႃးႁဵတ်းထူဝ်ႇၽူးဢုၼ်ႇၼႆ ပေႃးဝႃႈပိူၼ်ႈၶႂ်ႈ ႁႂ်ႈၵူၼ်းႁဵတ်းၶၢႆမၼ်းတႄႉ ပိူၼ်ႈၵေႃႈတေသႂ်ႇၼမ်ႉမၼ်းၼမ်ဢိတ်းၼိုင်ႈၼႆၶႃႈၼေႃႈ။ သႂ်ႇၼမ်ႉၼမ်ဢိတ်းလႅဝ်ဢိတ်းၼိုင်ႈ မၼ်းၵေႃႈတေလႆႈၼမ်ဢိတ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈတေယၢႆႈဢိတ်းၼိုင်ႈ။ ပေႃးဝႃႈႁဵတ်းထူဝ်ႇၽူးၵတ်းၼႆၵေႃႈ ႁႂ်ႈမၼ်းၼဵဝ်ဢိတ်းၼိုင်ႈၼႆၶႃႈၼေႃႈ။ မၼ်းတေလႆႈပဵၼ်ၵွၼ်ႈ မၼ်းတေလႆႈပဵၼ်ၶႅပ်းၼႆၶႃႈၼေႃႈ။ ၼႆၶႃႈ ၶႅမ်ႉၼႃႇယဝ်ႉၶႃႈ။ ထႆႇမူတ်းဢၼ် ၵူႈမၼ်းၸပ်းမေႃႈမၼ်းၼႆၶႃႈၼေႃႈ။ မၼ်းၵေႃႈ တေထူဝ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈသွင်ဝၢၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးထွၵ်ႇဢၼ်ၼႆႉ တေဝႆႉတႃႇတေႁဵတ်းၶႅပ်းမၼ်းၼႆၶႃႈၼေႃႈ။ ၵေႃႈပၢၵ်ႇပၢၵ်ႇဢိတ်းၼိုင်ႈၼႆၶႃႈ ႁႂ်ႈမၼ်းပဵင်းပဵင်းၵၼ်ၼႆၶႃႈ။ တၢင်ႇလီၼႃႇ။ ဢူဝ်ႈ ဢေႃႈၶႃႈ ၼႆၶႃႈ ထူဝ်ႇၽူးႁဝ်း ထူဝ်ႇၽူးတီႈႁဝ်းႁဵတ်းဝႆႉၵေႃႈ ၵတ်းလီယဝ်ႉၼႆၶႃႈၼေႃႈ။ ၼႆၶႃႈ မၼ်းတေၶႅင်ၶႅင်ၼႆၶႃႈ။ ဢၼ်ၼႆႉၵေႃႈ တေႁဵတ်းၵိၼ်ထူဝ်ႇၽူးၶူဝ်ႈၼႆၶႃႈၼေႃႈ။ ၼႆၶႃႈ ႁဝ်းၶႃႈတေမႃးထႅၵ်ႇၵၼ်ၼႆၶႃႈၼေႃႈ။ တေမႃးႁဵတ်းၶႅပ်းမၼ်းၼႆၶႃႈၼေႃႈ။ ၶႃႈ ႁဝ်းၶႃႈတေမႃးထႅၵ်ႇၵၼ်ၼႆၶႃႈ။ ၼႆၶႃႈ မၼ်းလႆႈမီးသွင်ၵေႃႉၼႆၶႃႈ မီးတင်းၵူၼ်းထႆႇလႄႈ ၵူၼ်းႁဵတ်းမၼ်းၼႆၶႃႈၼေႃႈ။ ၼႆႉၶႃႈ ထႅၵ်ႇယဝ်ႉယဝ်ႉၵေႃႈ တၢင်းတႂ်ႈမၼ်းတေပဵၼ်ၸိူင်ႉၼႆ ၼႆႉၶႃႈၼေႃႈ ၼႆႉ။ ႁဵတ်းၵိၼ်ငၢႆႈငၢႆႈၶႃႈ ယူႇတီႈႁွင်ႈၵေႃႈ ႁဵတ်းၵိၼ်လႆႈၼႆၶႃႈၼေႃႈ။ တူၺ်းဝီႇတီႇဢူဝ်ႇ ငဝ်းႁၢင်ႈသဵင်ဢၼ်ၼႆႉ သုတ်းယဝ်ႉၵေႃႈ ႁဵတ်းၵိၼ်လႆႈၵေႃႉလဵဝ်ယဝ်ႉၼႆၶႃႈၼေႃႈ။ ၶႅပ်း ၶႅပ်း။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈ ဢမ်ႇပေႃးမီးဝၢၼ် ဢမ်ႇပေႃးမီးတီႈသႂ်ႇပဵၼ်ၶႅမ်ႉၶႅမ်ႉၼႆ မၼ်းၵေႃႈ တေလႆႈမွၵ်ႈၵႃႈၼႆႉၼင်ႇၵူၺ်းၼႆၶႃႈၼေႃႈ။ ၶဝ်ႁွင်ႉၶႅပ်းလဵၵ်ႉ ၶဝ်ႁွင်ႉၶႅပ်းယႂ်ႇ။ ၼႆႉၶႃႈ ႁဵတ်းၶႅပ်းမၼ်းယဝ်ႉယဝ်ႉၼႆၶႃႈၼေႃႈ။ ၶႅပ်းမၼ်းၵေႃႈ တေလႆႈ တေမိူၼ်ၸိူင်ႉၼႆၼႆၶႃႈ ၼႆႉၶႃႈ။ ဢၼ်ၼႆႉၶႃႈၼႃႇ သိုဝ်ႉမႃးၽွင်ထူဝ်ႇၽူးမၼ်း ထူင်ၼိုင်ႈၼႆၶႃႈ လႆႈၵႃႈၼႆႉၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ႁဵတ်းယဝ်ႉၵေႃႈ ယဝ်ႉဝၢၼ်ႇၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ၵိုတ်းထႅင်ႈဝၢၼ်ႇၼိုင်ႈ။ ယဝ်ႉၵေႃႈ ႁဵတ်းၵိၼ်ထူဝ်ႇၽူးဢုၼ်ႇၵႂႃႇယဝ်ႉ သွင်ဝၢၼ်ႇ သွင်ဝၢၼ်ႇ ဢမ်ႇပေႃးယႂ်ႇၼႆၶႃႈ သွင်ဝၢၼ်ႇလဵၵ်ႉလဵၵ်ႉၼႆၶႃႈၼေႃႈ။ ၶႃႈ မႃးၵမ်းၼႆႉ ႁဝ်းၶႃႈမႃးၶူဝ်ၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတင်ႈမေႃႈၼမ်ႉမၼ်း မၼ်းမႆႈယဝ်ႉၼႆၶႃႈၼေႃႈ။ ဢၼ်ၼမ်ႉမၼ်းမႆႈမႆႈၼႆၶႃႈ တေမႃးၶူဝ်ၵၼ်ယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ဝႆႉ လႆႈမွၵ်ႈ 2-3 မိၼိတ်ႉယဝ်ႉၼႆၶႃႈၼေႃႈ၊ 2-3 ၼႃးထီးယဝ်ႉ ၵေႃႈလိူင်ယဝ်ႉၼႆၶႃႈၼေႃႈ။ ၶူဝ်ၵေႃႈလိူင်ယဝ်ႉ သုၵ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇလႆႈယဝ်ႉၼႆၶႃႈၼေႃႈ၊ ပူင်လႆႈယဝ်ႉၼႆၶႃႈၼေႃႈ၊ လိူင်ၶႅမ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ထူဝ်ႇၽူးတီႈၶႃႈႁဵတ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶူဝ်ယဝ်ႉယဝ်ႉၼႆၶႃႈၼေႃႈ။ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ၊ တေလႆႈၸိူင်ႉၼႆ တေဢွၵ်ႇမႃးၸိူင်ႉၼႆၼႆၶႃႈၼေႃႈ။ ၼႆႉၶႃႈ ၸွင်ႇလႅပ်ႈဝၢၼ်ၶႃႈ ၼႆႉၶႃႈ။ ႁဵတ်းၵိၼ်ငၢႆႈငၢႆႈ ယူႇတီႈႁွင်ႈၵေႃႈ ႁဵတ်းၵိၼ်လႆႈၼႆၶႃႈၼေႃႈ၊ ႁဵတ်းငၢႆႈငၢႆႈၵူၺ်းၶႃႈ။ ၼႆႉၶႃႈ။ ဢၼ်ၼႆႉၵေႃႈ တေႁဵတ်းၵိၼ်ထူဝ်ႇၽူးသႃႇၼႆၶႃႈၼေႃႈ၊ တေသႃႇဢဝ်ၼႆၶႃႈၼေႃႈ။ ၼႆႉၶႃႈ တေသႃႇဢဝ်ဝၢၼ်ႇၼိုင်ႈၼႆၶႃႈၼေႃႈ။ ၼႆႉၶႃႈ ၶူဝ်ယဝ်ႉမူတ်းယဝ်ႉၼႆၶႃႈၼေႃႈ၊ မိူဝ်ႈလဵဝ်ၼႆႉၶႃႈ ၼႆႉၶႃႈ ၼႆႉၼိုင်ႈၼႆၶႃႈ ၼႆႉၶႃႈ ၼႃႈတႃထူဝ်ႇၽူးၵေႃႈ တေပဵၼ်ၸိူင်ႉၼႆၼႆၶႃႈ ၼႆႉၶႃႈ ၶွပ်ႈၶွပ်ႈပဵၼ် သီ ၵႂၢမ်းထႆးၵေႃႈဝႃႈ သီထွင်းၼၼ်ႉၶႃႈၼေႃႈ။ တႆးၵေႃႈ သီလိူင် သီၶမ်းၼၼ်ႉၶႃႈၼေႃႈ လိူင်လိူင် ၸိူင်ႉၼႆၼႃႇၶႃႈ ၼၼ်ႉၼႃႇၶႃႈ ၶႅမ်ႉၼႃႇၶႃႈ လႅပ်ႈၵိၼ် လႅပ်ႈဝၢၼ်ၼႃႇၼႃႇၶႃႈ။ ၼႃႇၶႃႈ သီမၼ်းၶႅမ်ႉၼႃႇၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၵိၼ်ၵေႃႈတေ တၢင်းၼွၵ်ႈမၼ်းတေၶွပ်ႇ တၢင်းၼႂ်းမၼ်းၵေႃႈတေၼုမ်ႇ တေၶႅမ်ႉလီ ဢၼ်ပိူၼ်ႈႁွင်ႉဝႃႈ ၵွပ်ႇၼွၵ်ႈၼုမ်ႇၼႂ်း ဢၼ်ဝႃႈၼၼ်ႉၶႃႈၼေႃႈ။ ၼႆႉၶႃႈ ၶႅမ်ႉၼႃႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေမႃးႁဵတ်းထူဝ်ႇၽူႈသႃႇၵၼ်ၼႆၶႃႈၼေႃႈ။ ထူဝ်ႇၽူႈလိပ်း ထူဝ်ႇၽူႈၵတ်း ယဝ်ႉၵေႃႈ သႂ်ႇပႃး ထူဝ်ႇၽူႈၶူဝ်ႈ ႁဝ်းသေၼႆၶႃႈၼေႃႈ။ သႂ်ႇၼႃႇၼေႃႈ။ ၼႆၶႃႈ သႂ်ႇထူဝ်ႇၽူႈၶူဝ်ႈ ယဝ်ႉၵေႃႈ ထူဝ်ႇလိပ်းႁဝ်းၶႃႈၼႆႉၼႆၶႃႈၼေႃႈ။ ၵေႃႈတေမႃးသႃႇ သႂ်ႇလူင်းၵၼ် တေသႂ်ႇသင်လၢႆလၢႆၼႆၶႃႈၼေႃႈ။ ပႂ်ႉတူၺ်းၶႃႈ။ ၶႃႈ ၼႆႉၵေႃႈ တႄႇဝႃႈ ၵိူဝ်ၽူင်ဝၢၼ်တႄႉ မိူဝ်ႈၶႃႈႁဵတ်းထူဝ်ႇၽူႈမၼ်းၼႆႉ ၶႃႈသႂ်ႇဝႆႉထိုင်ယဝ်ႉၼႆၶႃႈၼေႃႈ။ ၶႃႈဢမ်ႇလႆႈသႂ်ႇထႅင်ႈယဝ်ႉၼႆၶႃႈၼေႃႈ။ သင်ဝႃႈမိူဝ်ႈႁဝ်းၶႃႈႁဵတ်းၼႆႉ သင်ဝႃႈၵိရိယႃႇမၼ်းပႆႇထိုင်ၼႆၵေႃႈ မိူဝ်ႈႁဝ်းၶႃႈမႃးသႃႇ မိူဝ်ႈႁဝ်းၶႃႈမႃးႁဵတ်းၵိၼ်ၸိူင်ႉၼႆ ႁဝ်းၶႃႈၵေႃႈသႂ်ႇထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈသႂ်ႇထိုင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေသႂ်ႇထူဝ်ႇလိၼ်ၼႆၶႃႈၼေႃႈ။ ထူဝ်ႇလိၼ်လႄႈ ငႃးၶူဝ်ႈၼႆၶႃႈၼေႃႈ။ ၶႃႈတမ်သႂ်ႇလေႃးၵၼ်ဝႆႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼမ်ႉမၼ်းၼႆၶႃႈၼေႃႈ။ ၼမ်ႉမၼ်းမၢၵ်ႇၽိတ်ႉ ယဝ်ႉၵေႃႈ ၶူဝ်ႈသႂ်ႇလေႃးငႃး ယဝ်ႉၵေႃႈ တင်းၼမ်ႉမၼ်းႁွမ်ၼႆၶႃႈၼေႃႈ။ ၶႃႈသႂ်ႇလေႃးၵၼ်မူတ်းယဝ်ႉၼႆၶႃႈၼေႃႈ။ ၼမ်ႉမၼ်းမၢၵ်ႇၽိတ်ႉသေ ငႃးၶူဝ်ႈသေ ယဝ်ႉၵေႃႈ ၼမ်ႉမၼ်းႁွမ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼၼ်ႉ ယဝ်ႉၵေႃႈ ဢၼ်ၼႆႉၵေႃႈ သႂ်ႇသွတ်ႉၽိတ်ႉၼႆၶႃႈၼေႃႈ။ ႁဝ်းဢမ်ႇတွင်ႈသႂ်ႇၼမ်ႉမၢၵ်ႇၽိတ်ႉသူမ်ႈမိူင်းႁဝ်းၵေႃႈလႆႈၼႆၶႃႈၼေႃႈ။ သိုဝ်ႉသွတ်ႉၽိတ်ႉ ၼမ်ႉမၢၵ်ႇ ၵေႃႈၼမ်ႉမၢၵ်ႇၽိတ်ႉသူမ်ႈၼႂ်းမိူင်းထႆးၶဝ် ၼႂ်းသေဝဵၼ်ႇၼႆႉၵေႃႈလႆႈၼႆၶႃႈၼေႃႈ။ မၼ်းၵေႃႈဝၢၼ်မိူၼ်ၵၼ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈသႂ်ႇၽၵ်းမီႇၽၵ်းၵီႈၼႆၶႃႈ။ ဢေႃႈၶႃႈ ၼႆၶႃႈ။ သႂ်ႇသၼ်ပႃ။ ၼႆၶႃႈ ထူဝ်ႇၽူႈသႃႇ။ ထူဝ်ႇၽူႈလိပ်း ထူဝ်ႇၽူႈသုၵ်း။ ၼႆၶႃႈ လႅပ်ႈလီၵိၼ်တႄႉ လႅပ်ႈၵိၼ်လႅပ်ႈဝၢၼ်ၼႃႇ ၼႆၶႃႈ။ ၼႆၶႃႈ ၶႅမ်ႉၼႃႇ ၼႆၶႃႈ။ ႁဵတ်းၼႆၵေႃႈ ၵိၼ်လႆႈယဝ်ႉၼႆၶႃႈၼေႃႈ။ ၼႆၶႃႈ။ ၼႆႉၵေႃႈ သမ်ႉပဵၼ်ထူဝ်ႇၽူႈၶူဝ်ႈၼႆၶႃႈ။ ထူဝ်ႇၽူႈသႃႇ။ ဢေႃႈၶႃႈ ၵမ်းၼႆႉၵေႃႈ ႁဵတ်းယဝ်ႉယဝ်ႉၼႆၶႃႈၼေႃႈ။ ထူဝ်ႇၽူႈတၢင်းၵိၼ်တၢင်းယႅမ်ႉႁဝ်းၶႃႈ ၶဝ်ႈၽၵ်းတႆး ဝၢၼ်ဝၢၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ သွင်မဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၼမ်ႉၸိမ်ႈထူဝ်ႇၽူႈမၼ်းၼႆၶႃႈၼေႃႈ။ ၼမ်ႉၸိမ်ႈထူဝ်ႇၽူႈၶူဝ်ႈဢၼ်ၼႆႉၶႃႈၼႃႇ။ ตอนนี้ก็ทำเสร็จเรียบร้อยแล้วนะครับ อันนี้ก็จะเป็นอาหารไทยใหญ่ อาหารใต้นะครับ จะเรียกว่าใต้ก็ได้ ไทยใหญ่ก็ได้ หรือว่าจะเรียกตามพม่า เรียกเราว่า သျှမ်း သျှမ်း ၼႆၵေႃႈလႆႈၼႆၶႃႈၼေႃႈ။ พูดอย่างนี้ก็ได้นะครับ พูดไปพูดมางงว่าทั้งภาษาไทยใหญ่ทั้งภาษาไทย อันนี้ก็จะเป็นอาหารประจำชาติเลยก็ว่าได้นะครับ ที่เราชอบกินกัน คนไทยใหญ่อยู่ที่ไหนก็ต้องมีต้องได้กินนะครับ อันนี้ก็คือจะเป็นอาหารหลักๆ ที่เราชอบกินกันมากนะครับ ไม่ว่าจะเป็นถ้ามีงานมีอะไรนี่ก็จะทำขายกันนะครับ อันนี้ก็จะเป็นคล้ายๆ แบบภาษาไทยก็ต้องเรียกว่าคล้ายๆ แบบเต้าหู้อะครับ เต้าหู้ แต่ว่าทำจากถั่ว ทำจากถั่วนะครับ อันนี้ก็จะเป็น จะเอามายำนะครับ อันนี้ก็ยำเสร็จเรียบร้อย หน้าตาก็จะเป็นแบบนี้นะครับ อัน อันนี้ผมก็จะมากินให้ดูนะครับ อันนี้ก็จะเป็นแบบทอดกรอบนะครับ กรอบนอกนุ่มในนะครับ นะครับ ก็ซอสจิ้ม โอเค นี่คือนะครับ กิน ไปนะครับ น่ะ นี่นะครับ อร่อยมากครับ อันนี้ก็จะเป็นอาหารเจก็ว่าได้นะครับ อาหารเจ ไม่เจ แต่เป็นมังสวิรัติ ไม่มีเนื้อ ไม่มีอะไรนะครับ มังสวิรัติ แต่ไม่เจครับ เพราะมันมีต้นหอม กระเทียม ครับ မၼ်းၼႆႉၵေႃႈမီးၵႃႈၼႆႉၼိုင်ႈဝႆႉၼႃႇၶႃႈ။ ၶႃႈ တေၵိၼ်ၵွၼ်ႇၼႃႇၶႃႈၼေႃႈ။ သင်ဝႃႈ ပီႈပီႈၼွင်ႉၼွင်ႉ လႆႈၵေႃႈလႆႈသေ ႁဝ်းၶဝ် လႆႈႁၼ်မႅၼ်ႈ ၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင်ၶႃႈႁဝ်းၸၢႆးၶိူဝ်း ၼႂ်းႁွင်ႈယူႇထုပ်ႉ ၶႃႈႁဝ်းၸၢႆးၶိူဝ်းၼႆႉ ပေႃးဝႃႈၸိူင်ႉၼႆၸိုင် သင်ဝႃႈ ႁၼ်ဝႃႈမၼ်းမီးၽွၼ်းလီ ပုၼ်ႈတႃႇလႆႈၵေႃႈလႆႈသေ ပီႈပီႈၼွင်ႉၼွင်ႉႁဝ်းၶဝ်ယူႇ ပေႃးဝႃႈၸိူင်ႉၼႆၸိုင် ယႃႇလိုမ်းတဵၵ်းတိတ်းတၢမ်းပၼ်ၶႃႈႁဝ်း ၶႃႈတေလႆႈမီးဢဵၼ်ႁႅင်းၸႂ် မႃးႁဵတ်းၶလိပ်ႉ ႁဵတ်းငဝ်းႁၢင်ႈသဵင်လူင်းၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ။